မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 19 လိူၼ်ထူၼ်ႈ 10 2025 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ တၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၵ်ႇမႃးလၢတ်ႈဝႃႈ ဢမ်ႇလႆႈၵဵဝ်ႇၶွင်ႈၸွမ်း တီႈၼႂ်းပၢင်တိုၵ်းသိုၵ်းမၢၼ်ႈလႄႈတင်း TNLA တီႈဝဵင်းၵျွၵ်ႉမႄး ၸွမ်းၼင်ႇသိုၵ်းလွႆ TNLA ၶဝ်မႃးဢၢင်ႈၼၼ်ႉၼႆၶႃႈဢေႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ၸွမ်းၼင်ႇသိုၵ်းလွႆ TNLA ၶဝ်ဢွၵ်ႇမႃးၵၢဝ်ႇၼႄၼႆၶႃႈၼေႃႈ ဝႃႈတၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး SSPP ၼႆၶႃႈ တီႈၼႂ်းပၢင်တိုၵ်းဢဝ်ဝဵင်းၵျွၵ်ႉမႄးလႄႈတင်းဝဵင်းသီႇပေႃႉၼႆႉ SSPP ၸွႆႈထႅမ်သိုၵ်းမၢၼ်ႈလႄႈ ၸင်ႇႁဵတ်းႁႂ်ႈတၢင်းၽၢႆႇသိုၵ်းမၢၼ်ႈတိုၵ်းသိမ်းဢဝ်လႆႈၶိုၼ်းၼႆၶႃႈ။ ၵဵဝ်ႇလွင်ႈၼႆႉသေ တၢင်းၽၢႆႇ SSPP ဢွၵ်ႇၶၢဝ်ႇၼႂ်းဝၼ်းထီႉ 18 လိူၼ်ဢွၵ်ႇထူဝ်ႇပႃႇ 2025 မိူဝ်ႈဝႃးၼႆႉ သၢၼ်ၶတ်းလွင်ႈသိုဝ်ႇၶၢဝ်ႇ သိုၵ်းလွႆ TNLA ၶဝ်ဢွၵ်ႇဝႃႈ တီႈၼႂ်းပၢင်တိုၵ်းတီႈၵျွၵ်ႉမႄးၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ၸွႆႈထႅမ်သိုၵ်းမၢၼ်ႈ ၽုၺ်ႇတၢင်းပၼ်သိုၵ်းမၢၼ်ႈၼႆၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ ၽၢႆႇ SSPP လၢတ်ႈဝႃႈ ဢမ်ႇလႆႈၶဝ်ႈယုင်ႈၵဵဝ်ႇၶွင်ႈၸွမ်းပၢင်တိုၵ်းသိုၵ်းလွႆလႄႈသိုၵ်းမၢၼ်ႈ တီႈဝဵင်းသီႇပေႃႉ ၵျွၵ်ႉမႄး ၼွင်ၶဵဝ် ၸိူဝ်းၼၼ်ႉသင်သေဢိတ်း ဝႃႈၼႆၶႃႈ။ ၼႂ်းဢၼ် SSPP ဢွၵ်ႇၶၢဝ်ႇၼၼ်ႉလၢတ်ႈဝႃႈ ၽၢႆႇ SSPP ၶတ်းၸႂ်ပွင်သၢင်ႈၸွႆႈထႅမ်ၵူၼ်းပၢႆႈၽေးသိုၵ်းၶဝ်ၵူၺ်း။ ၽၢႆႇသိုၵ်းမၢၼ်ႈလႄႈသိုၵ်းလွႆ TNLA ၶဝ်သမ်ႉ ပိုတ်ႇပၢင်တိုၵ်းၼႂ်းပိုၼ်ႉတီႈ SSPP ၵုမ်းၵမ်ၼၼ်ႉသေလႄႈ ႁဵတ်းႁႂ်ႈၶူဝ်းၶွင်ဢုၵ်ႉၸႃႇၵူၼ်းမိူင်းတူၵ်းသုမ်းလူႉၵွႆတင်းၼမ်။ လွင်ႈၸိူဝ်းၼႆႉၵေႃႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၸိူဝ်းၵဵဝ်ႇၶွင်ႈၶဝ် ဢဝ်ပုၼ်ႈၽွၼ်းၵႄႈၶႆလႄႈ သၢႆတႅၼ်းပၼ်ၵူၼ်းမိူင်းၶိုၼ်းၼႆၶႃႈ။ လွင်ႈ TNLA လၢတ်ႈၼိူဝ် SSPP ၼၼ်ႉ ႁဵတ်းႁႂ်ႈၵူၼ်းမိူင်းႁၼ်ၽိတ်းၼိူဝ်တပ်ႉသိုၵ်းၵူၺ်းဢမ်ႇၵႃး ယင်းတုမ်ႉတိူဝ်ႉပႃးၵၢၼ်မိူင်း SSPP လႄႈ ႁဵတ်းႁႂ်ႈၵူၼ်းမိူင်းႁၼ်ၽိတ်းၸိူဝ်းၼႆႉထႅင်ႈ။ SSPP လႄႈတင်း TNLA ၶဝ်ၼႆႉ ပဵၼ်ၽူႈၶဝ်ႈၸုမ်း FPNCC ယူႇသေတႃႉ ဝၢႆးလင် ပၢင်တိုၵ်း 1027 မႃးၼႆႉ တင်းသွင်ၽၢႆႇ ၵႆႉၵႆႉမီးပၼ်ႁႃ ၼႃႈလိၼ်သွၼ်ႉၵၼ်မႃးတႃႇသေႇၼႆၶႃႈ။ ၽွင်းသိုၵ်းမၢၼ်ႈထူဝ်းသိုၵ်းၶဝ်ႈၵျွၵ်ႉမႄးၼၼ်ႉ သိုၵ်းမၢၼ်ႈလုၵ်ႉတၢင်းၼွင်ၶဵဝ်သေလႄႈ ထူဝ်းသိုၵ်းႁွတ်ႈထိုင်ဝၢၼ်ႈထၢၼ်းတပိၼ်ႇ ဢိူင်ႇၼွင်ပိင် ၼႂ်းပိုၼ်ႉတီႈ SSPP ၵုမ်းၵမ်ၼၼ်ႉသေတႃႉ ဢမ်ႇပႆႇမီးလွင်ႈၵဵဝ်ႇၶွင်ႈၸွမ်းသင်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းသိုဝ်ႇၶၢဝ်ႇ SSPP ၼႆၶႃႈၼေႃႈ ဢွၵ်ႇမႃးတုမ်ႉတွပ်ႇသိုၵ်းလွႆၶဝ်ၶိုၼ်းၼႆၶႃႈၼေႃႈ။ တၢင်းၽၢႆႇသိုၵ်းလွႆၶဝ်ၼႆႉ ဢၼ်ပဵၼ်လူၺ်းယေႇဢူးၼၼ်ႉ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇသူၺ်ႇပီႇမႄႇၶဝ်ၵမ်းသိုဝ်ႈၶႃႈၼႃႇ ဝႃႈ ၸီႉၼႄဝႃႈ SSPP ၼႆႉ ၸွႆႈထႅမ်သိုၵ်းမၢၼ်ႈၼႆႉၼေႃႈ ပိုတ်ႇပၼ်သဵၼ်ႈတၢင်းသိုၵ်းမၢၼ်ႈ ႁႂ်ႈမႃးတိုၵ်းယိုဝ်း တပ်ႉသိုၵ်းလွႆ TNLA ၶဝ်ၼႆၶႃႈၼေႃႈ။ မၼ်းတေပဵၼ်ၼႂ်းၸႄႈဝဵင်းၵျွၵ်ႉမႄး ယဝ်ႉၵေႃႈ တီႈၼႂ်းၸႄႈဝဵင်းသီႇပေႃႉၼႆၶႃႈ။ ယွၼ်ႉၼၼ်လႄႈ ၸင်ႇႁဵတ်းႁႂ်ႈ သိုၵ်းမၢၼ်ႈၼႆႉ တိုၵ်းသိမ်းဢဝ်လႆႈၶိုၼ်း ဝဵင်းၵျွၵ်ႉမႄးလႄႈ ၼွင်ၶဵဝ်ၼၼ်ႉ လႆႈငၢႆႈငၢႆႈၶိုၼ်းၼႆၶႃႈ။ ဢၼ်ၼႆႉၵေႃႈပဵၼ်တၢင်းၽၢႆႇသိုၵ်းလွႆၶဝ် ၵၢဝ်ႇၸီႉၼႄၼႆၶႃႈ။ ၵဵဝ်ႇၵပ်းလွင်ႈၸီႉၼႄၼႆႉ တေလႆႈဝႃႈ တိူဝ်ႉၶိူၵ်ႈတၢင်းၽၢႆႇ SSPP ႁဝ်းၶႃႈတႄႉတႄႉၼႆၶႃႈ။ ႁဵတ်းႁိုဝ်ဝႃႈၼၼ်ၼႃႇ ပေႃးၼႆ တေႁဵတ်းႁႂ်ႈ ၸုမ်းသိုၵ်းလၢႆမူႇလၢႆၸုမ်းၼႆၶႃႈၼေႃႈ ဢၼ်တိုၵ်းယိုဝ်းၵၼ်တင်းသိုၵ်းမၢၼ်ႈယူႇၼၼ်ႉ ႁၼ်ၽိတ်းၼိူဝ် SSPP ၼႆၶႃႈ။ ဝႃႈတေပဵၼ်ၸုမ်း PDF ၼႆၶႃႈၼေႃႈ ယဝ်ႉၵေႃႈထႅင်ႈလၢႆမူႇလၢႆၸုမ်းၼႆၶႃႈၼေႃႈ ႁၼ်ၽိတ်းၼိူဝ် SSPP ဝႃႈၸွႆႈထႅမ်သိုၵ်းမၢၼ်ႈၼႆၶႃႈ။ ယၢမ်းလဵဝ်ၼႆႉ တီႈၼိူဝ်သဵၼ်ႈတၢင်းသီႇပေႃႉလႄႈ ၵျွၵ်ႉမႄးၼႆႉ တၢင်းၽၢႆႇသိုၵ်းမၢၼ်ႈၼႆႉၼေႃႈ လႆႈမီးလွင်ႈၽဵဝ်ႈပႅတ်ႈမၢၵ်ႇ ဢၼ်သိုၵ်းတဢၢင်း TNLA ၶဝ် ၽင်ဝႆႉ ၸွမ်းတပ်ႉၶၢမ်ႇတိုၵ်းၶဝ်လႄႈသင် ၸွမ်းႁိမ်းႁွမ်းၼႂ်းဝဵင်းသီႇပေႃႉၸိူဝ်းၼၼ်ႉတင်းၼမ်ၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၽၢၵ်ႇထိုင်ၵူၼ်းမိူင်းဝႃႈ ၸွမ်းၼႂ်းပိုၼ်ႉတီႈ ဢၼ်သိုၵ်းလွႆ TNLA ၶဝ် ယၢမ်ႈယူႇသဝ်းၵႂႃႇမႃးၸိူဝ်းၼၼ်ႉလႄႈသင်ၼႆၶႃႈၼေႃႈ ၸူဝ်ႈသိုၵ်းမၢၼ်ႈၶဝ်ပႆႇၽဵဝ်ႈလႆႈတင်းသဵင်ႈၼႆႉ ယႃႇပေၵႂႃႇမႃးလႃးလႃး ႁႂ်ႈၽၢင်ႉသတိၼႆၶႃႈ။ သင်ၸိူဝ်ႉဝႃႈ ထူပ်းႁၼ်မၢၵ်ႇၽင်လိၼ်ႁိုဝ်ၼႆ ထူပ်းႁၼ်မၢၵ်ႇဢၼ်ဢမ်ႇပႆႇတႅၵ်ႇႁိုဝ်ၼႆၵေႃႈ ယႃႇလိုမ်းလၢတ်ႈပၼ်တၢင်းၽၢႆႇၸဝ်ႈၼႃႈတီႈၶဝ် ႁႂ်ႈၵႂႃႇၵဵပ်းၽဵဝ်ႈပၼ်ၼႆၶႃႈၼေႃႈ။ သိုပ်ႇသေၼႆႉ ၶႃႈၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၶူဝ်တႃႈတေ ၼမ်ႉတူႈ ဢၼ်ၵၢႆႇၸူးသီႇပေႃႉလႄႈ ၼမ်ႉတူႈၼၼ်ႉ ၺႃးမၢၵ်ႇသွတ်ႉ ယႃႉလူႉၵွႆထႅင်ႈယဝ်ႉၼႆၶႃႈ။ ၶူဝ်တႃႈတေ ဢၼ်ၵၢႆႇၸူး ၸႄႈဝဵင်းသီႇပေႃႉလႄႈ ၸႄႈဝဵင်းၼမ်ႉတူႈ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ လႆႈထုၵ်ႇသိုၵ်းပလွင် TNLA ၶဝ် ႁၢင်ႈမၢၵ်ႇသွတ်ႉ ယႃႉလူႉၵွႆၵႂႃႇပႅတ်ႈတႄႉ လႆႈႁူႉၸွမ်းၼင်ႇၼႆ။ ၸွမ်းၼင်ႇသိုဝ်ႇၶၢဝ်ႇငဝ်ႈငုၼ်းတပ်ႉသိုၵ်းတႆး SSPP/SSA လႆႈဢွၵ်ႇဝႆႉဝႃႈ ၶူဝ်တႃႈတေ ဢၼ်ၵၢႆႇၶၢမ်ႈမႄႈၼမ်ႉတူႈ ၵၢႆႇၸူးဝဵင်းသီႇပေႃႉ ဝဵင်းၼမ်ႉတူႈ ၼႃႈတီႈၸႄႈဝဵင်းမၢႆ 8 ၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP မိူင်းတႆးပွတ်းႁွင်ႇၼၼ်ႉ ၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ယၢမ်းၵၢင်ၶမ်ႈ 8 မူင်းပၢႆ လႆႈထုၵ်ႇၺႃး ဢဝ်မၢၵ်ႇလူင်းပွႆႇ ယႃႉလူႉၵွႆၵႂႃႇသေလႄႈ ၶူဝ်ၼႆႉ ၵူၼ်ႇပင်းၵႂႃႇ တွၼ်ႈပွတ်းၵၢင်မၼ်း ဝႃႈၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ ၵူၼ်းဢၼ်ယူႇၼႂ်းပိုၼ်ႉတီႈၼၼ်ႉ လၢတ်ႈၼႄဝႃႈ ႁဝ်းၶႃႈ လႆႈယိၼ်းသဵင်မၢၵ်ႇတႅၵ်ႇ လင်ႁႅင်းၼႃႇ မွၵ်ႈႁႃႈၵမ်းၼႆသေတႃႉ ၵူၺ်းၵႃႈဝႃႈ ၼႂ်းယၢမ်းၼၼ်ႉ ႁိူဝ်းမိၼ်လႄႈ တရူၼ်းၵေႃႈ ႁၼ်မႃး။ တေႃႈလဵဝ်ၼႆႉ ၼႂ်းပိုၼ်ႉတီႈၸိူဝ်းၼၼ်ႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ဢဝ်ႁိူဝ်းတေႃႉသူင်ႇ လတ်းၶၢမ်ႈၵႂႃႇမႃးဝႆႉယူႇၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ လႅင်ႈၶၢဝ်ႇသိုၵ်းမၢၼ်ႈ ဢၼ်တႅမ်ႈတၢင်ႇ ပိုၼ်ၽႄႈပႃးငဝ်းတူင်ႉဝီႇတီႇဢူဝ်ႇဝႆႉ ၼိူဝ်ထႄႇလီႇၵရႅမ်ႇဝႃႈ ၼႂ်းဝၼ်းထီႉ 18 လိူၼ်ထူၼ်ႈ 10 2025 ယၢမ်းဝၢႆးဝၼ်း 12 မူင်း 20 မိၼိတ်ႉၼၼ်ႉ တပ်ႉသိုၵ်းတဢၢင်း TNLA ဢဝ်မၢၵ်ႇပွႆႇယႃႈ လူႉလႅဝ် ၶူဝ်တႃႈတႄးၼမ်ႉတူႈ ဢၼ်ၵၢႆႇၸူးဝဵင်းသီႇပေႃႉလႄႈၼမ်ႉတူႈၼၼ်ႉ ပုတ်းၶၢတ်ႇၵႂႃႇၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ လႅပ်ႈတေပဵၼ်တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၼႆၶႃႈ တတ်းပႅတ်ႈသဵၼ်ႈတၢင်းသၢႆတၢင်း ဢၼ်သိုၵ်းမၢၼ်ႈတေၸၢင်ႈတေႃႉသူင်ႇႁႅင်းၵူၼ်း ႁႅင်းသိုၵ်းၶဝ်ႈတိုၵ်းၸွႆႈ တီႈဝဵင်းၼမ်ႉတူႈၵေႃႈပဵၼ်လႆႈၼႆၶႃႈၼေႃႈ။ ပဵၼ်လွၵ်းလၢႆးၽႅၼ်ၵၢၼ်သိုၵ်းၶွင်တပ်ႉသိုၵ်းတဢၢင်းၶဝ်ၼၼ်ႉၶႃႈၼေႃႈ။ ၼင်ႇႁိုဝ်သိုၵ်းမၢၼ်ႈတေဢမ်ႇၸၢင်ႈၸွႆႈထႅမ် သိုပ်ႇၶဝ်ႈတိုၵ်းတီႈဝဵင်းၼမ်ႉတူႈလႆႈဝႆးၼၼ်ႉၼႆၼေႃႈ။ ၼႆႉၵေႃႈတေလႆႈဝႃႈ ၸၼ်ၶၢဝ်းယၢမ်းၵႂႃႇ ၵႅပ်ႉၼိုင်ႈၵေႃႈလႆႈယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈသြႃႇလူင် ၽတၼ်ႇတ ဢၵ်ႉၵသေႇၼ လွၼ်ႇၶဝ်ႈသူၼ်မၢၵ်ႇႁၢၵ်ႈၶမ်း တီႈဝဵင်းၵုၼ်ႁဵင်ၼႆၶႃႈဢေႃႈ။ ၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ 2025 ၼႆၶႃႈၼေႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉ 3 မူင်း 41 မိၼိတ်ႉ ၸဝ်ႈသြႃႇလူင် ၽတၼ်ႇတ ဢၵ်ႉၵသေႇၼ လႆႈလူႉလွၼ်ႇၶဝ်ႈသူၼ်မၢၵ်ႇႁၢၵ်ႈၶမ်း ဢွင်ႈတီႈၵျွင်းဢွင်ႇမင်ႇၵလႃႇ ဝဵင်းၵုၼ်ႁဵင် ၽွင်းဢႃႇယုၸဝ်ႈ 87 ပီ ဝႃႇသႃ 67 ဝႃႇလႄႈ ၶၢပ်ႈတူဝ်ၸဝ်ႈ တေဝႆႉၶၢဝ်းတၢင်းႁိုင် 5 ဝၼ်းၼႆၶႃႈ။ တၢင်းၽၢႆႇလုမ်းငဝ်ႈငုၼ်း မုၵ်ႉၸုမ်းလူင်သင်ႇၶၸိုင်ႈတႆး ဝတ်ႉပိတၵၢတ်ႈ ဝဵင်းပၢင်လူင် ဢွၵ်ႇလိၵ်ႈမွင်ႇၸႂ်ၸွမ်းဝႆႉဝႃႈ ၸွမ်းၼင်ႇလုၵ်ႈၼၢမ်ႇ ထမ်ႇမသၽႃႇဝ ၵိူတ်ႇထဝ်ႈပဵၼ်တၢႆမီးမႃးလႄႈ ဢမ်ႇပူၼ်ႉဢမ်ႇၽွင်းလိူဝ်လႆႈသေလႄႈ တၢင်းၸဝ်ႈသြႃႇလူင်ႁဝ်းၶႃႈ လႆႈၶဝ်ႈသူၼ်မၢၵ်ႇႁၢၵ်ႈၶမ်း တမ်းပႅတ်ႈၸိူဝ်းပဵၼ်လုၵ်ႈၼွင်ႉတပႄးယဝ်ႉသေလႄႈ ယူႇတီႈငဝ်ႈငုၼ်းမုၵ်ႉၸုမ်းလူင်သင်ႇၶၸိုင်ႈတႆးႁဝ်းၶႃႈသေ ယိၼ်းသေလၢႆ တမ်ႇၼွႆႉမွင်ႇၸႂ် ပဵၼ်ထမ်ႇမသင်ႇဝေႇၵ လူင်လၢင်တႄႉတႄႉ ဝႃႈၼႆၶႃႈဢေႃႈ။ ၸွမ်းၼင်ႇၽူႈမီးပုၼ်ႈၽွၼ်း ၼႂ်းၼႃႈတီႈဢုပ်ႉပိူင်ႇ RCSS သေ လႆႈငိၼ်းမႃးဝႃႈ တွၼ်ႈတႃႇတေလုမ်းလႃးၶၢပ်ႈတူဝ်ၸဝ်ႈသြႃႇလူင်ၼၼ်ႉ ယူႇတီႈမုၵ်ႉၸုမ်း RCSS ၽၢႆႇဢုပ်ႉပိူင်ႇၼႂ်းပိုၼ်ႉတီႈလႄႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ လႆႈဢုပ်ႇဢူဝ်းၵၼ် တေဝႆႉၶၢပ်ႈတူဝ်ၸဝ်ႈသြႃႇလူင် တီႈၼိူဝ်ၵျွင်း ၶၢဝ်းတၢင်း 5 ဝၼ်း တင်ႈတႄႇၼႂ်းဝၼ်းထီႉ 17 တေႃႇပေႃးထိုင်ၼႂ်းဝၼ်းထီႉ 21 လိူၼ်ဢွၵ်ႇထူဝ်ႇပႃႇ 2025 ပိူဝ်ႈတႃႇပီႈၼွင်ႉတီႈၸမ်တီႈၵႆ လႆႈၵႂႃႇလူႇ လႆႈၵႂႃႇဝႆႈသႃ ၶၢပ်ႈတူဝ်ၸဝ်ႈသြႃႇလူင် ၶဝ်ႈႁူမ်ႈပဵၼ်ၸဝ်ႈတႃႇၼ လဵင်ႉလူၶဝ်ႈၽၵ်းၼႆၶႃႈ။ ၸဝ်ႈသြႃႇလူင် ၽတၼ်ႇတ ဢၵ်ႉၵသေႇၼ ဢၵ်ႉၵမႁႃႇသတ်ႉထမ်ႇမၸေႃးတိၵထၸ်ႉၸ ၼႆႉၼေႃႈ သင်ႇၶမႁႃႇၼႃႇယၵ ၸိုင်ႈတႆး တူၼ်ထီႉ 7 ဢေႃးဝႃႇတၸရိယ ဝဵင်းၵုၼ်ႁဵင်ၼႆႉၶႃႈ။ မီးၸိုဝ်ႈမိူဝ်ႈလဵၵ်ႉဝႆႉဝႃႈ ၸၢႆးဢွၼ်ႇၼႆႉၼေႃႈ ၵိူတ်ႇႁၼ်ၼႃႈမိူင်းမႃး မိူဝ်ႈပီ 1938 ၼႆႉ လိူၼ် 4 မႂ်ႇ 5 ၶမ်ႈ ပီၵေႃးသႃႇ 1300 လႄႈ ပဵၼ်လုၵ်ႈၸၢႆးလုင်းၸလေး လၢႆးသႂ် ပႃႈၸၢင်းမေႇၼႆႉၼေႃႈ ယူႇဝၢၼ်ႈၵုင်းလူင် ဢိူင်ႇဝၢၼ်ႈလဝ်း ၸႄႈဝဵင်းၵုၼ်ႁဵင်သေလႄႈ လႆႈပဵၼ်ၸဝ်ႈသၢင်ႇ တွင်ႉဢသၢၵ်ႈလႆႈ 12 ၶူပ်ႇသေယဝ်ႉ ၸဝ်ႈၶတ်းၸႂ်ႁဵၼ်းႁူႉပိင်ႇၺႃႇတၢင်းမေႃ လၢႆလၢႆတီႈလႄႈ လႆႈပဵၼ်ၸဝ်ႈၼင်ႈၵျွင်းဢွင်ႇမင်ႇၵလႃႇ တင်ႈတႄႇပီ 1970 တေႃႇပေႃးထိုင်ၼႂ်းပီ 2025 ၶၢဝ်းတၢင်း 55 ပီၼႆႉ လႆႈႁူႉၸွမ်းၶၢဝ်ႇမီးၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းမွင်ႇၸႂ် တွၼ်ႈတႃႇပီႈၼွင်ႉၵုၼ်ႁဵင်ၶဝ်တႄႉတႄႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈမႂ်ႇသုင်ၶႃႈ။